မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်ၼႆႉ။ ဢၼ်ၼႆႉၵေႃႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၶဝ်တီႉၺွပ်းၵူၼ်းႁဵတ်းၵၢၼ်ၼႆၶႃႈဢေႃႈ ၼႂ်းႁူင်းၵၢၼ်ၸႃႇပႅၼ်ႇ ဢၼ်ဢမ်ႇသႂ်ႇၶွၼ်ႇ တီႈၼႂ်းဝဵင်းမူႇၸေႊ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်ၽၢႆႇတၢင်းပလိၵ်ႈ လႄႈတင်းၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၼႂ်းၸႄႈဝဵင်းမူႇၸေႊၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်ၵူတ်ႇထတ်းတီႉၺွပ်း ႁူင်းၵၢၼ်ၸႃႇပႅၼ်ႇ ၵၢၼ်ၶႅၼ် ဢၼ်ၼႆႉၵေႃႈ ၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼႆၶႃႈဢေႃႈ။ ဢၼ်ဢမ်ႇသႂ်ႇၶွၼ်ႇ သွင်တီႈ ၼႂ်းၸႄႈဝဵင်းမူႇၸေႊ ၸႄႈမိူင်းတႆးပွတ်းႁွင်ႇၼၼ်ႉသေ ဢၼ်ၼႆႉၵေႃႈ တီႉၺွပ်းၵမ်လႆႈ ၵူၼ်းႁဵတ်းၵၢၼ်ၸႃႇပႅၼ်ႇၼႆၶႃႈဢေႃႈ။ ပႃးတင်းၵူၼ်းၸၢဝ်းၶႄႇ တင်းမူတ်း တေမီးယူႇ 100 ၵေႃႉ ဝႃႈၼင်ႇၼႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 ၼႆၶႃႈဢေႃႈ ဢၼ်ပဵၼ်လိူၼ်ၸုၼ်ႇ 2025 ပူၼ်ႉမႃး ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉၼႆၶႃႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႄႈတင်းပလိၵ်ႈၶဝ်ၼႆၶႃႈဢေႃႈ ၼႆၵေႃႈ ၶဝ်ၵူတ်ႇထတ်းႁူင်းၵၢၼ်ၸႃႇပႅၼ်ႇ သွင်တီႈ ဢၼ်မီးၼႂ်းပွၵ်ႉ 1 ၸွၼ်ၸေႃႉၼႆၶႃႈ ဢၼ်ၼႆႉၵေႃႈ ၸွၼ်ၸေႃႉၼႆၶႃႈဢေႃႈ လႄႈတင်း ပွၵ်ႉႁူဝ်ၼႃး ၼႂ်းဝဵင်းမူႇၸေႊၼၼ်ႉသေယဝ်ႉၼႆၶႃႈ တီႉၺွပ်းလႆႈ ၵူၼ်းႁဵတ်းၵၢၼ် 100 ၵေႃႉပၢႆပၢႆ ၼႂ်းၼၼ်ႉ ပႃးတင်းၵူၼ်းၸၢဝ်းၶႄႇ လႆႈႁူႉဝႆႉၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းၵူၼ်းၸိူဝ်းဢၼ်လႆႈတီႉၺွပ်းဝႆႉၼၼ်ႉၼႆၶႃႈဢေႃႈ ၽွင်းၶဝ်ၵူတ်ႇထတ်းၼၼ်ႉၼႆၶႃႈ ပႃးတင်းၵူၼ်းမိူင်းမၢၼ်ႈ 97 ၵေႃႉ ၼႂ်းၼၼ်ႉ ပႃးတင်းၵူၼ်းမိူင်းၶႄႇ 41 ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉၼႆၶႃႈ ႁူမ်ႈတင်းမူတ်း တေမီးယူႇ 138 ၵေႃႉသေ ဢၼ်ပဵၼ်ၵူၼ်းၸၢဝ်းၶႄႇၼၼ်ႉတႄႉၼႆၶႃႈ တေၶိုၼ်းသူင်ႇပၼ်ပွၵ်ႈမိူဝ်းၶိုၼ်းတၢင်းမိူင်းၶႄႇသေ တေဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈၾင်ႇမိူင်းၶႄႇၶဝ် တီႈၽၵ်းတူၵဵတ်ႉလၢၼ်ႇႁေႃၶမ်းၼႆၶႃႈ ဢဝ်သူၺ်ႇၼၼ်ႉတေႃႇသေ ဢၼ်ပဵၼ်ၵူၼ်းမိူင်းမၢၼ်ႈသမ်ႉၼႆၶႃႈ တေဢဝ်တၢင်းၽိတ်းၸွမ်းၼင်ႇမၢႆမီႈၸိုင်ႈမိူင်း မီးၼၼ်ႉၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဝဵင်းမူႇၸေႊၼႆႉၼႆၶႃႈ ပဵၼ်ၽၵ်းတူလူင် တႃႇၵၢၼ်ၵႃႉၶၢႆလႅၼ်လိၼ် မိူင်းမၢၼ်ႈ မိူင်းၶႄႇသေတႃႉ ဢမ်ႇႁိုင်သင်ၼႆႉၼႆၶႃႈ မီးၶၢဝ်ႇလိုဝ်းၵၼ်ဝႃႈ ပဵၼ်ဢွင်ႈတီႈတင်ႈၸုမ်းႁဵတ်းၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၵၢၼ်ဢမ်ႇၸွမ်းမၢႆမီႈပၵ်းပိူင် ဢၼ်ႁွင်ႉဝႃႈ ၸႃႇပႅၼ်ႇၼၼ်ႉ မႃးပၵ်းသဝ်း ပိုတ်ႇႁူင်းၵၢၼ်ၶဝ်ဝႆႉ တင်းၼမ်တင်းလၢႆ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃး ဢၼ်ပဵၼ်တီႈၼႂ်းငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃးၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ဢၼ်ပဵၼ်ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ ၶၢဝ်ႇၼႂ်းဝၼ်းထီႉ 18 6 လိူၼ် 2025 ပူၼ်ႉမႃး မိူဝ်ႈဝႃးၼႆႉၶႃႈဢေႃႈ။ ဢၼ်ၼႆႉၵေႃႈ လႆႈတႅမ်ႈၸွမ်းၼင်ႇ ဢၼ်လႆႈပဵၼ် ၽၢႆႇတၢင်း ပဵၼ်ၶၢဝ်ႇတၢင်တူဝ်သဵင်ႁူဝ်ၸႂ်ၵူၼ်းမိူင်းၸၢႆးႁၢၼ်ၶိူဝ်းၼႆႉၶႃႈဢေႃႈ ဝဵင်းၸဝ်ႈၾႃႉႁၢႆ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢၼ်ၼႆႉတႄႉၵေႃႈ လႆႈတႅမ်ႈတၢင်ႇဝႆႉဝႃႈ ၶၢဝ်ႇၼႂ်းဝၼ်းထီႉ 18 6 လိူၼ် 2025 ၽႃႇမႆႉဢမ်ႇဝႄႈတႃ ၵၢၼ်ပူၵ်းပွင်ၵူၼ်းၼုမ်ႇတႄႉ ဢမ်ႇတွၼ်ႉဝူၼ်ႉသႂ်ႇၸႂ် တႃႇပူၵ်းၶႃႈၼၢင်းႁၢၼ်ၶဝ်တႄႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တႃႇပူၵ်းၶႃႈၼၢင်းႁၢၼ်ၶဝ်တႄႉ ဢဝ်သႂ်ႇၸႂ်ဝႆႉတႃႇသေႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢိင်ၼိူဝ်လွင်ႈတၢင်းၼၢင်းႁၢၼ်ၼႂ်း SSPP ၼႆၶႃႈဢေႃႈ ဢၼ်ၼႆႉၵေႃႈ ဢၼ်ၵဵပ်းမႃးၼႂ်းပီ 2023 2024 ၼၼ်ႉ ဢွၵ်ႇပၢႆႈၼမ်ၼႃႇလႄႈ ၸုမ်းသိုၵ်းငဝ်းၾႃႉၼႆၶႃႈဢေႃႈ။ ၼႆႉပဵၼ်ၸုမ်းသိုၵ်း ပဵၼ်ၸွမ်းသိုၵ်းၶႃႈၼေႃႈ။ ဢၼ်ၼႆႉလႄႈ ပဵၼ်ၸုမ်းသိုၵ်းငဝ်းၾႃႉၼႆၶႃႈဢေႃႈ။ ၸုမ်းၶူဝ်းၶဵဝ်ဝၢၼ်ႈႁႆးၼႆၶႃႈ ၸီႉသင်ႇလူင်းၼႂ်းပိုၼ်ႉတီႈ ၸႄႈတွၼ်ႈမၢႆ 4 ၼႃႈတီႈၸုမ်းဝၢၼ်ႈႁႆး ၶဝ်ၵုမ်းၵမ်ၼၼ်ႉဝႃႈ ယႃႇပေၵဵပ်းမႃးထႅင်ႈ သိုၵ်းၽူႈယိင်းၼႆႉၼႆၶႃႈဢေႃႈ။ ၶၢၼ်ႉသမ်ႇပၼ်ႁီၶဝ်ၼႃႇ ဝႃႈၼႆ။ ၵူၼ်းသိုၵ်းၽူႈႁူႉႁၼ်ငိၼ်းၸွမ်းၵေႃႉၼိုင်ႈလၢတ်ႈၼႆၶႃႈဢေႃႈ။ ယဝ်ႉၵေႃႈ ၼၢင်းႁၢၼ်ၵေႃႉၼိုင်ႈၼႆႉၼႆၶႃႈဢေႃႈ ၼိုင်ႈၵေႃႉၼႆႉၼႆၶႃႈ ယိင်ႈလႅတ်းယိင်ႈၺႃးၵိၼ် ဢမ်ႇၸၢင်ႈလၢတ်ႈၼႆၶႃႈဢေႃႈ ဢမ်ႇၸၢင်ႈတူၵ်း ဢမ်ႇၸၢင်ႈတိူင်ႇၽႂ်ၼႆၶႃႈ။ ၵူၼ်းဢၼ်ၼႆႉၵေႃႈ ၵူၼ်းၺွပ်းၵၼ်ႉၸၼ်လူလၢႆၼၼ်ႉ သမ်ႉပဵၼ်ၵူၼ်းလူင် ၽူႈမီးၸၼ်ႉသုင်လၢႆလၢႆၼႆၶႃႈဢေႃႈ။ ပေႃးၶဝ်ၶႂ်ႈၺွပ်းၵၼ်ႉၸၼ်ႁဝ်းၸိုင်ၼႆၶႃႈ ၸႂ်ႉႁဝ်းၶဝ်ႈမိူဝ်းသိုဝ်ႈပၼ်ၽႃႉၶဝ်သေၼႆၶႃႈဢေႃႈ။ ၶဝ်ၵေႃႈၶဝ်ႈမိူဝ်းၸွမ်း မိူဝ်းပိၵ်ႉၽၵ်းတူသေ ၺွပ်းႁဵတ်းၵမ်းလဵဝ်။ ပေႃးႁဵတ်းယဝ်ႉ သမ်ႉလွၵ်ႇငိုတ်ႈဝႃႈ ဢၼ်ၼႆႉၵေႃႈ ယႃႇပေသူပ်းၽူင်ႉၼႆၶႃႈဢေႃႈ ယႃႇၵႂၢမ်းၼမ် ယႃႇလၢတ်ႈယွႆႈ တွင်တူၵ်းသႂ်ႇၼၢမ်ၵေႃႈ တွင်ပွင်ႇ ၼၢမ်တူၵ်းသႂ်ႇတွင်ၵေႃႈ တွင်ပွင်ႇၵူၺ်းၼႆလႄႈ ဢမ်ႇမီးၽႂ်ႁတ်းတၵ်ႉသဵင် တွပ်ႇထဵင်သင်ၶိုၼ်းသေၵေႃႉၶႃႈၼႆၶႃႈဢေႃႈ။ ယွၼ်ႉဢိမ်ႇၸၢတ်ႈလွင်ႈတၢင်းၸိူဝ်းၼႆႉလႄႈ ၶႃႈယိင်းလၵ်ႉပၢႆႈဢေႃႈၼႆ ၼၢင်းႁၢၼ်ၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၵူၼ်းလူင်ၶဝ်ၼႆႉၶႃႈ ဢဝ်ဢၼ်ၵူၼ်းလူင်ႁဝ်းလၢတ်ႈၼႆႉၼႆၶႃႈ ဢမ်ႇၵိုင်ႇၸိုဝ်ႈၵိုင်ႇသဵင်သေဢိတ်း ပဵၼ်ထိုင်ၸၼ်ႉၸွမ်သိုၵ်း ၸၼ်ႉၽူႈပွင်ၵၢၼ်သိုၵ်းၵေႃႉၼိုင်ႈၼႆၶႃႈဢေႃႈ။ လႃႈလီႈလၢတ်ႈၵႂၢမ်းလူလၢႆတေႃႇ ဢၼ်ပဵၼ်ၼၢင်းႁၢၼ်ၸိူင်ႉၼႆၼႆႉ ပဵၼ်ၵႂၢမ်းၸၼ်ႉတႅမ်ႇၼႃႇ သမ်ႉပႃး ဢၼ်ၼႆႉၵေႃႈ သမ်ႉပေႃးဢမ်ႇဢဝ်ၵုင်ႇလိၵ်ႈ ၵုင်ႇသိၵ်ႈၶႃႇၸိုဝ်ႈသဵင်ၵူၼ်းလူင်သေဢိတ်းၼႆၶႃႈ။ လၢတ်ႈၵႂၢမ်းတုမ်ႉတိူဝ်ႉ ဢၼ်ၼႆႉၵေႃႈ လၢတ်ႈၵႂၢမ်းတုမ်ႉတိူဝ်ႉၼႆၶႃႈ တူၵ်းတႅမ်ႇ ဢၼ်ၼႆႉ တူၵ်းတႅမ်ႇၸတ်းထိုင်ၸႂ်ၼၢင်းႁၢၼ်ၶဝ်တႄႉတႄႉဝႃႈဝႃႈၼႆ ဢၼ်ပဵၼ်ၵူၼ်းလူင်ငဝ်ႈငုၼ်း SSPP ၶူဝ်းၶဵဝ်ဝၢၼ်ႈႁႆးၵေႃႉၼိုင်ႈလၢတ်ႈၼႆၶႃႈဢေႃႈ။ ယဝ်ႉၵေႃႈ မၼ်းၸဝ်ႈသိုပ်ႇလၢတ်ႈ ဢၼ်ၼႆႉၵေႃႈ မၼ်းၸဝ်ႈသိုပ်ႇလၢတ်ႈထႅင်ႈဝႃႈၼႆၶႃႈ ဢဝ်ၼႆႉၵႂႃႇဝၼ်းမိူဝ်းၼႃႈၼႆၶႃႈဢေႃႈ ဢမ်ႇႁူႉဝႃႈႁဝ်းတေႁဵတ်းႁိုဝ် ႁွင်ႉၵူၺ်းၼႆ ဢၼ်ၼႆႉၵေႃႈ ႁွင်ႉၵူၼ်းၼႆၶႃႈဢေႃႈ သူၼ်းတုမ်ႁႂ်ႈၵူၼ်းၼုမ်ႇတႆး ၸဵမ်ၸၢႆးၸဵမ်ယိင်း ႁႂ်ႈဢွၵ်ႇၸႂ်ၶႂ်ႈၶဝ်ႈမႃးႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈၼမ်ၼမ် ဢမ်ႇႁူႉတေဢဝ်ၸိုင်ႇ ဢၼ်ၼႆႉၵေႃႈ ဢမ်ႇႁူႉတေဢဝ်ၸိုင်ႇႁိုဝ်လၢတ်ႈယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေႃႈၼင်ႇၼႂ်းႁဝ်းၼင်ႇၵၼ်ၼႆၶႃႈ ၽၢႆႇဢုပ်ႉပိူင်ႇလႄႈ ၽၢႆႇသိုၵ်းဢမ်ႇမႅၼ်ႈၵၼ်၊ ၽၢႆႇဢုပ်ႉပိူင်ႇ ၽၢႆႇသိုၵ်းလႄႈ ၽၢႆႇပၢႆးမၢၵ်ႈမီးဢမ်ႇၶဝ်ႈၵၼ်၊ ဢၼ်ၼႆႉၵေႃႈ ၽၢႆႇသိုၵ်းဢမ်ႇၶႂ်ႈဢဝ်ၽၢႆႇဢုပ်ႉပိူင်ႇဝႃႈ၊ ၽၢႆႇပၢႆးမၢၵ်ႈမီးသမ်ႉ ထၢင်ႇယႂ်ႇတူဝ်ထၢင်ႇလဵၵ်ႉ ၽၢႆႇတပ်ႉၽၢႆႇဢုပ်ႉပိူင်ႇဝႆႉ။ မိူဝ်ႈလဵဝ် ဢၼ်ဢမ်ႇတႅၵ်ႇၵၼ်ၼႆႉၼႆၶႃႈဢေႃႈ ယွၼ်ႉတူၺ်းႁၼ်ၼႃႈ ၸဝ်ႈပၢင်ႇၾႃႉၼႆၶႃႈ ယွၼ်ႉၼၼ်ၼေႃႈ ဢမ်ႇယူႇလီၼႆၶႃႈ။ ၵူဝ်မၼ်းႁူႉလွင်ႈႁဝ်းဢမ်ႇမႅၼ်ႈၵၼ်ၼၼ်ႉလႄႈ ဢဝ်တၢင်းပဵၼ်မၼ်းၶိုၼ်ႈ ပဵၼ်တေႃႇမႃးႁႅင်းလႄႈ ၽႂ်ဢမ်ႇဝႃႈသင်ၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းတႅမ်ႈဝႆႉလိၵ်ႈ မၼ်းၵေႃႈတႅမ်ႈဢမ်ႇပီႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးၸဝ်ႈပၢင်ႇၾႃႉၼႆၶႃႈဢေႃႈ ဢမ်ႇမီးယဝ်ႉတႄႉၼႆၶႃႈ ငဝ်းလၢႆးမၼ်းလႅပ်ႈတေပဵၼ်ၵႂႃႇသၢမ်ၸုမ်းယူႇ။ ၸုမ်းၼိုင်ႈၵႂႃႇတၢင်းဝႃႉၼႆၶႃႈဢေႃႈ၊ ၸုမ်းသွင်သမ်ႉ ဢဝ်ငမ်းယဵၼ်ႁဵတ်းပီႇတူႉၸိတ်ႉ၊ ၸုမ်းသၢမ်ၼႆၶႃႈဢေႃႈ ဢၼ်ၼႆႉတေႃႈ တေၶဝ်ႈထိူၼ်ႇၼႂ်းငဝ်းလၢႆး ဢၼ်ပဵၼ်ငဝ်းလၢႆးၽၢင်ႁၢင်ႈမၼ်း ဢွၵ်ႇပဵၼ်ၸိူင်ႉၼႆဝႆႉ။ မိူဝ်ႈလဵဝ်ၼႆၶႃႈဢေႃႈ တၢင်းမုင်ႈမွင်းႁဝ်း ၵူၼ်းသိုၵ်းၵူၼ်းမိူင်းပွတ်းႁွင်ႇၼႆၶႃႈဢေႃႈ ဢၼ်ၼႆႉၵေႃႈ ဢၼ်ဢမ်ႇႁတ်းယူႇၼႂ်းပိုၼ်ႉတီႈသေ လၢတ်ႈဢွၵ်ႇၼၼ်ႉ ယွၼ်းႁႂ်ႈၸၢႆးႁၢၼ်ၶိူဝ်း ဢွၵ်ႇၶၢဝ်ႇပၼ်သေၵမ်း။ ဢၼ်ၼႆႉၵေႃႈ ႁႂ်ႈမႂ်ႇသုင်ၵတ်းယဵၼ် တင်းႁေႃတင်းႁိူၼ်းၼႃႈ။ မၼ်းၸၢႆးလၢတ်ႈတေႃႇၶႃႈႁဝ်း ၵမ်းၵႅပ်ႉဢွၼ်ႇၼိုင်ႈ ၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ လႆႈႁၼ်ၸွမ်းၼင်ႇ ဢၼ်ပဵၼ်ၶၢဝ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ၸၢႆးႁၢၼ်ၶိူဝ်း လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ လူႇသိူဝ်ႇ ဢၼ်ယူႇၼႂ်းပိုၼ်ႉတီႈ ၸွမ်းၸိူဝ်း ၸုမ်းသိုၵ်းဝၢၼ်ႈႁႆးၵေႃႈလီ ၼႂ်းၸွမ်းပိုၼ်ႉတီႈၵႃႈလႂ်ၵေႃႈလီၼၼ်ႉၶႃႈၼေႃႈ။ ပိူင်ပဵၼ်လွင်ႈတၢင်းၸိူင်ႉၼႆ ၸွင်ႇမၼ်းမီးတႄႉယူႇၶႃႈၼႆ ပီႈၼွင်ႉၶဝ် မၵ်းလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇၼႆႉ လႆႈယူႇၶႃႈဢေႃႈ။ ဢၼ်ၼႆႉၵေႃႈ လႆႈၵေႃႈပဵၼ်တၢင်တူဝ်ၼၢင်းႁၢၼ်ၵေႃႉၼိုင်ႈ ဢၼ်လၵ်ႉပၢႆႈဢွၵ်ႇမႃးသေ လၢတ်ႈဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ဝႃႈ ၵဵဝ်ႇၵပ်းလွင်ႈ ဢၼ်လႆႈႁူႉပိူင်ပဵၼ်လွင်ႈတႄႉမၼ်းသမ်ႉ ပဵၼ်ၽူႈမီးၸၼ်ႉၵေႃႉၼိုင်ႈ ဢၼ်ယူႇၼႂ်း SSPP သေ ဢမ်ႇပေႃးၶႂ်ႈဢွၵ်ႇၸိုဝ်ႈသေ ဢမ်ႇၶႂ်ႈပိူၼ်ႈႁူႉသေၵေႃႈ လၵ်ႉသူင်ႇၶၢဝ်ႇပၼ် ဝႃႈၼင်ႇၼႆၶႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၼၼ်ႉၶႃႈလူး ၸွင်ႇႁူႉႁၼ်ၶိုတ်းတၼ်းၸွမ်းၶၢဝ်ႇငၢဝ်းၸိူင်ႉၼႆၽွင်ႈယူႇၶႃႈႁိုဝ်။ ဢမ်ႇၼၼ်ၵေႃႈ ၸွင်ႇလုၵ်ႈလၢင်းပီႈၼွင်ႉၶဝ် ၵႂႃႇထူပ်းၺႃးၸိူင်ႉၼႆၽွင်ႈယူႇၶႃႈႁိုဝ်ၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇၼႆႉ လႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။